သၢင်းၵျၢၼ်ႇၵေႃႈ ၸမ်တေတူၵ်းယဝ်ႉၶႃႈၼေႃႈ။ ၼႂ်းပီၼႆႉၶႃႈ သၢင်းၵျၢၼ်ႇတေတူၵ်း မႅၼ်ႈသႂ်ႇလိူၼ် 5 လွင်ႈ 2 ၶမ်ႈၶႃႈၼေႃႈ။ မႅၼ်ႈသႂ်ႇဝၼ်းထီႉ 14 လိူၼ်ထူၼ်ႈ 4 ယၢမ်းမႅၼ်ႈဝၼ်းၸၼ် ဝၼ်းတၼင်းလႃႇ ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 37 မိၼိတ်ႉ 21 သႅၵ်ႉၵၢၼ်ႉ ပဵၼ်ၶၢဝ်းယၢမ်းဢၼ်လႄႈ ၶုၼ်သၢင်းၵျၢၼ်ႇတူၵ်းယဝ်ႉၼႆၶႃႈ။ ပေႃးဝႃႈထိုင်မႃး လိူၼ် 5 လွင်ႈ 3 ၶမ်ႈ တေၺႃးမႅၼ်ႈသႂ်ႇ ဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း။ ဝၼ်းၼႆႉၶဝ်ႁွင်ႉဝႃႈ ပဵၼ်ဝၼ်းၵျၢပ်ႈ ဝၼ်းၼဝ်ႈၼႆၶႃႈ။ ဝၼ်းဢၼ်လႄႈ ၶုၼ်သၢင်းၵျၢၼ်ႇၶိုၼ်ႈသမ်ႉ လိူၼ် 5 လွင်ႈ 4 ၶမ်ႈ ပဵၼ်ဝၼ်းထီႉ 16 ၺႃးမႅၼ်ႈဝၼ်းပုတ်ႉ မၼ်းၵေႃႈႁွင်ႉဝႃႈ ဝၼ်းပုတ်ႉထႁူး။ သၢင်းၵျၢၼ်ႇတေၶိုၼ်ႈၶိုၼ်း 10 မူင်း 42 မိၼိတ်ႉပၢႆ 3 သႅၵ်ႉၵၢၼ်ႉၼၼ်ႉ ၶုၼ်သၢင်းၵျၢၼ်ႇၶိုၼ်ႈၶိုၼ်းယဝ်ႉၼႆၶႃႈ။ ၵေႃႈတေပဵၼ်ဝၼ်းဢၼ်သူင်ထၢႆႉပီၵဝ်ႇ ၵေႃးၸႃႇသၵ်ႉၵရဵတ်ႈပီမိူင်း 1386 ၼီႈ ၶဝ်ႈၵႂႃႇၼႂ်းပီ 1387 ၼီႈ တေပဵၼ်လိူၼ် 5 လွင်ႈ 5 ၶမ်ႈ ၺႃးဝၼ်းၵျႃႇသပတေး ဝၼ်းၽတ်း ၼပ်ႉၵႂႃႇပဵၼ်ပီမႂ်ႇဝၼ်းၼိုင်ႈယဝ်ႉၼႆၶႃႈ။ ၼႂ်းပီၼႆႉ ၶိုၼ်ႈၵျွင်းလွင်းမွၵ်ႇ လိူၼ် 8 မူၼ်းၶႃႈဢေႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းတီႈၵိူတ်ႇဝၼ်းပုတ်ႉ ဝၼ်းပုတ်ႉထႁူး တေၺႃးၵိၼ်တႃၼႆၶႃႈ ၼႂ်းပီၼႆႉ။ ယဝ်ႉၵေႃႈ ဢၼ်ႁွင်ႉဝႃႈ ပႃႇၼုယႃႇၸႃႇ ၶုၼ်တရၢင်းၼူၺ်ႇၼၼ်ႉ ၼုင်ႈတင်းသိူဝ်ႈၽႃႈ သီဢယွင်ႇ တေမိူၼ်ၼင်ႇမွၵ်ႇမူဝ်သေ ၶီႇငူးၼႆၶႃႈ။ မိုဝ်းၶွၼ်ၼိုင်ႈၼၼ်ႉ ယိပ်းၶွၼ်ႉဝၢႆ သႅင်ႇဢေးမွင်း၊ ထႅင်ႈၶွၼ်ၼိုင်ႈသမ်ႉ ယိပ်းၶွၼ်ႉၶွင်ငွပ်း လုၵ်ႉဢဝ်ၸဵင်ႇႁွင်ႇဝၼ်းတူၵ်း ၶၢႆႉၵႂႃႇၸူးတၢင်းၸၢၼ်း ၼၢင်းၽီ ၼၼ်ႇတႃႇတေႇဝီႇ ဢလႄႇၸေႇယဝ်ႉလႄႈ ၵွၵ်းႁူဝ်ၶုၼ်သၢင်းၵျၢၼ်ႇ ဢၼ်ႁဵၵ်ႈၸိုဝ်ႈ ဢႃႇတီႇၼၼ်ႉ ၸင်ႇၶိုၼ်းဢဝ်ယိုၼ်ႈပၼ် ၼၢင်းၽီၵၼ်ႇၺႃႇတေႇဝီႇသေယဝ်ႉ ၸင်ႇသိုပ်ႇယိုၼ်ႈပၼ် ၼၢင်းၽီမႁေႃးလႃႇၵတေႇဝီႇ ၸင်ႇၼုင်ႈတင်းသိူဝ်ႈၽႃႈသိူဝ်ႈၶူဝ်း ဢယွင်ႇႁႃႈပိူင်ႁႃႈပႃးသေလႄႈ ပႂ်ႉႁပ်ႉဢဝ်ယူႇယဝ်ႉ။ လွင်ႈတႃႇသုၵ်ႈသၢႆႁူဝ်ၵူၼ်းတင်းၸဵတ်းလူႇဝၼ်းသမ်ႉ ၵူၼ်းလူႇဝၼ်းတၢင်းၼူၺ်ႇ ဝၢႆႇၸူးၵႁပတိ ၸဵင်ႇၸၢၼ်းဝၼ်းတူၵ်းသေသူႈ၊ ၵူၼ်းလူႇဝၼ်းတၢင်းလႃႇ ဝၼ်းၸၼ် ဝၢႆႇၸူးၵႁပတိ ၼႃႈတၢင်းတူၵ်းသေသူႈ၊ ၵူၼ်းဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း ဝၢႆႇၸူးၵႁပတိ ၸဵင်ႇႁွင်ႇဝၼ်းတူၵ်းသေသူႈ၊ ၵူၼ်းလူႇဝၼ်းပုတ်ႉထႁူး ဝၼ်းပုတ်ႉ ဝၢႆႇၸူးၵႁပတိ ၼႃႈတၢင်းႁွင်ႇသေသူႈ၊ ၵူၼ်းလူႇဝၼ်းၵျႃႇသပတေး ဝၼ်းၽတ်း ဝၢႆႇၸူးၵႁပတိ ၼႃႈတၢင်းဢွၵ်ႇသေသူႈ၊ ၵူၼ်းလူႇဝၼ်းသွၵ်ႉၵျႃႇ ဝၼ်းသုၵ်း ဝၢႆႇၸူးၵႁပတိ ၼႃႈတၢင်းၸၢၼ်းသေသူႈ၊ ၵူၼ်းလူႇဝၼ်းၸၼေႇ ဝၢႆႇၸူးၵႁပတိ ၸဵင်ႇႁွင်ႇဝၼ်းဢွၵ်ႇသေသူႈတႃႉ။ ပီၼႆႉ ၵူၼ်းလူႇဝၼ်းပုတ်ႉထႁူး ဝၼ်းပုတ်ႉ ထုၵ်ႇၺႃးတၢမ်ႇၵိၼ်တႃၼႆၶႃႈဢေႃႈ။ ဢၼ်ပဵၼ်လိၵ်ႈမႁႃႇသၢင်းၵျၢၼ်ႇလႄႈသင်၊ ဢၼ်ပဵၼ်လိၵ်ႈလေႃးၵၸိူဝ်းသႃႇမင်ႇၵလႃႇႁိူၼ်းလႄႈသင်၊ လေႃးၵီႇၵတ်းယဵၼ်လႄႈသင်၊ လေႃးၵီႇသီပမ်ႇလႄႈသင်၊ ပပ်ႉဢၢင်းပပ်ႉပေႇတၢင်ႇၵလႃးလႄႈသင်၊ ပေႃးဝႃႈပီႈၼွင်ႉၶဝ် သူၼ်ၸႂ်ၶႂ်ႈလူၶႂ်ႈဢၢၼ်ႇၼႆ ၶႃႈႁဝ်းသွၼ်လူ တေမီးၽွမ်ႉသူင်ႇပၼ်ပီႈၼွင်ႉၶဝ် ၵူႈတီႈၶႃႈဢေႃႈ။ ပေႃးဝႃႈပီႈၼွင်ႉၶဝ်ၵေႃႉလႂ်သူၼ်ၸႂ် လူဢၢၼ်ႇလိၵ်ႈလၢႆး ပေႃးၼႆၸိုင် ၵပ်းသိုပ်ႇမႃးႁႃၶႃႈႁဝ်းသွၼ်လူ လႆႈယူႇၵူႈမိုဝ်ႉၵူႈဝၼ်း။ ယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈ။